မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း မိူဝ်ႈလဵဝ်ၼႆႉၶႃႈ ၼႂ်းလူၵ်ႈလုမ်ႈၾႃႉၼႆႉ ႁူပ်ႉထူပ်းႁၼ်ၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈ လူမ်းလႅင်ႉလူင်ၼႆႉ မွၵ်ႈႁူၵ်းလုၵ်ႈၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းပွတ်းတွၼ်ႈပႄႇသိၾိၵ်ႉ ပွတ်းဝၼ်းတူၵ်း ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၵေႃႈမီးလူမ်းလႅင်ႉလူင် တႆႇၾုၼ်ႇ တွၼ်ႇၾိၼ်ႇၶႃႈ ၼႆႉၵေႃႈ ၶိုၼ်ႈမိူင်းၶႄႇၵႂႃႇ ၸိူင်ႉၼႆၶႃႈၼႃ။ ယဝ်ႉၵေႃႈ သမ်ႉမီးထႅင်ႈ လူမ်းလႅင်ႉလူင် ၸၼ်ႁွမ်ၶႃႈ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃးၼႆ မိူဝ်ႈလဵဝ်ၼႆႉ ႁူပ်ႉထူပ်းႁၼ်ထႅင်ႈ ဢၼ်မီးသၢႆငၢႆ တေၸၢင်ႈပဵၼ်မႃး လူမ်းလႅင်ႉလူင်ၼႆႉထႅင်ႈ သီႇတီႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ 98W 97W ယဝ်ႉၵေႃႈ LPA 08C လႄႈ ၸိူင်ႉၼႆ ၸိူင်ႉၼင်ႇဢၼ်ႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ မၢင်တီႈမၢင်တွၼ်ႈၼႆႉၼႆ မီးတိုဝ်ႉတၢင်းတီႈတေၸၢင်ႈ ပူၵ်းပွင်ၶိုၼ်ႈယႂ်ႇမႂ်ႇသုင်မႃး ႁဵဝ်ႇၵေႃႈပဵၼ်မႃးလူမ်းလႅင်ႉလူင်လႆႈ ၸိူင်ႉၼႆၶႃႈၼႃ။ ၵူၺ်းၵႃႈဝႃႈ တေပဵၼ်မႃး ဢမ်ႇပဵၼ်မႃးႁႃႉ ဢၼ်ၼႆႉတႄႉ ႁဝ်းလူဝ်ႇလႆႈသိုပ်ႇပႂ်ႉတူၺ်းထႅင်ႈၼႆၶႃႈၼေႃႈ။ လူမ်းလႅင်ႉလူင် ဢၼ်ပဵၼ်လူမ်းလူင် ႁဵဝ်ႇၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတႄႉၵေႃႈ ပဵၼ်တွၼ်ႇၾိၼ်ႇၶႃႈၼေႃႈ။ မိူဝ်ႈလဵဝ်တီႈမိူင်းၶႄႇ လၢႆတီႈလၢႆတွၼ်ႈၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈဝႆႉယူႇ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ၼႆၶႃႈ ႁဝ်းမႃးတူၺ်းၶႅပ်းႁၢင်ႈမၼ်းၸွမ်းၵၼ်ၶႃႈၼေႃႈ။ လူမ်းလႅင်ႉလူင်တွၼ်ႇၾိၼ်ႇၼႆႉ ႁဝ်းတေႁၼ်လႆႈဝႃႈ မၼ်းတေယႂ်ႇဢိတ်းၼိုင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈဝႃႈ သမုတ်ႉတရႃႇ ၼမ်ႉၼႆႉ မၼ်းမီးၼမ်လိူဝ်သေလိၼ်မိူင်း ႁဵတ်းၸိူင်ႉၼႆၼေႃႈ။ ပေႃးဝႃႈမၼ်းတေပေႃႇမီးမႃး လူမ်းလႅင်ႉလူင်ယဝ်ႉၼႆ မၼ်းၵေႃႈတေၽုတ်းဢွၵ်ႇမႃး ၸိူင်ႉၼႆၶႃႈၼႃ။ မၢင်ပွၵ်ႈၼႆ မၼ်းတေၽုတ်းဢွၵ်ႇမႃးလဵၵ်ႉလဵၵ်ႉဢွၼ်ႇ ႁဵဝ်ႇၵေႃႈၸၢင်ႁၢႆၵႂႃႇ ႁဵတ်းၸိူင်ႉၼႆၵေႃႈမီး။ မၢင်ပွၵ်ႈသမ်ႉ မၼ်းတေၽုတ်းဢွၵ်ႇမႃး ႁဵဝ်ႇၵေႃႈပဵၼ်ႁွၼ်ၼမ်ႉ ပဵၼ်လူမ်းလႅင်ႉလူင် ႁဵတ်းၼႆၵေႃႈမီး။ မၢင်ပွၵ်ႈလူမ်းလႅင်ႉၼႆႉ ပေႃးဝႃႈမၼ်းၽုတ်းဢွၵ်ႇမႃးယဝ်ႉၼႆၸိုင် မၼ်းၵေႃႈတေပၼ်ႇၵႂႃႇပၼ်ႇမႃး ၼႂ်းသမုတ်ႉတရႃႇသေၵေႃႈ ႁၢႆၵႂႃႇ ၸိူင်ႉၼႆၵေႃႈမီး။ မၢင်လူမ်းလႅင်ႉလူင်သမ်ႉ ပေႃးမၼ်းၽုတ်းဢွၵ်ႇမႃးယဝ်ႉၼႆၵေႃႈ မၼ်းသမ်ႉၽတ်းၶိုၼ်ႈၾင်ႇ။ ဢၼ်တီႈမၼ်းၶိုၼ်ႈၾင်ႇၼႆၵေႃႈ ၶိုၼ်ႈၼိူဝ်ၵုၼ် ၶိုၼ်ႈၼႂ်းပိုၼ်ႉတီႈ ဢၼ်ၵူၼ်းဝၢၼ်ႈၵူၼ်းမိူင်းယူႇၼၼ်ႉၼႃႇၼေႃႈ။ ဢၼ်ၼႆႉယဝ်ႉၶႃႈ တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၶႃႈၼႃ။ ဢၼ်ႁႅင်းယူႇမိူဝ်ႈလဵဝ်တႄႉၵေႃႈ ဢၼ်ပဵၼ်ဝႆႉသီသွမ်ႇၼၼ်ႉၶႃႈ တေပဵၼ်လူမ်းလႅင်ႉလူင် တႆႇၾုၼ်ႇ တွၼ်ႇၾိၼ်ႇ ယဝ်ႉၵေႃႈ လူမ်းလႅင်ႉလူင် ၸၼ်ႁွမ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေၵေႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈႁဵပ်းၼႆႉၼေႃႈ။ ႁဵပ်းၼႆႉၵေႃႈ ဝႆႉမဝ်မၢင်ဢမ်ႇလႆႈၶႃႈ။ ၵူၼ်းဝၢၼ်ႈပၢင်တလႃႉ ၸဵတ်းၵေႃႉ ၵိၼ်ယႃႈႁဵပ်းမိူဝ်ႇသေၵေႃႈ လႆႈၶဝ်ႈႁူင်းယႃ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၸႄႈဝဵင်းပၢင်တလႃႉ ၼႃႈလိၼ်ထၼုၶႃႈၼေႃႈ မိူင်းတႆးပွတ်းၸၢၼ်းၼၼ်ႉ မီးၵူၼ်းဝၢၼ်ႈၸဵတ်းၵေႃႉ ၵိၼ်ယႃႈႁဵပ်းမိူဝ်ႇသေၵေႃႈ လႆႈၶဝ်ႈႁူင်းယႃၼႆၶႃႈ။ ယူႇတီႈႁွင်ႈၵၢၼ်ၶၢဝ်ႇၵမ်ႇပေႃးၸႃႉတႆး တႅမ်ႈမွၵ်ႇပိုၼ်ၽႄႈ မိူဝ်ႈဝၼ်းထီႉ 7 ယၢမ်းႁူဝ်ၶမ်ႈၼၼ်ႉဝႃႈ ၵူၼ်းဝၢၼ်ႈ ဝၢၼ်ႈၼွင်လၢင်းလႄႇ ၸုမ်းၼိုင်ႈၶႃႈၼေႃႈ ဢွၼ်ၵၼ်ၶူဝ်ၵိၼ်ႁဵပ်း ဢၼ်လႆႈမႃးတီႈၼႂ်းသူၼ်ၼဵင်ႈ။ ဝၢႆးသေၵိၼ်ႁဵပ်းၶူဝ်ယဝ်ႉ ၵူၼ်းဝၢၼ်ႈၸဵတ်းၵေႃႉ ဢၼ်ပႃးတင်းလုၵ်ႈဢွၼ်ႇ ဢႃႇယု 3 ၶူပ်ႇလႄႈ 9 ၶူပ်ႇၼၼ်ႉ မီးႁိူဝ်ႇဢွၵ်ႇမႃး တွင်ႉၶူၼ်ႉဢေႃႈႁၢၵ်ႈ တွင်ႉၸဵပ်း တွင်ႉၵႂႃႇ တႃမူဝ်းၸဵမ် ၸိူဝ်းၼၼ်ႉႁဵဝ်ႇၵေႃႈ ၸင်ႇလႆႈဢွၼ်ၵၼ်ၵႂႃႇတီႈႁူင်းယႃဝဵင်းပၢင်တလႃႉ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လၢတ်ႈဝႃႈ ၶဝ်တူၺ်းၽိတ်း ထၢင်ႇဝႃႈပဵၼ်ႁဵပ်းဢၼ်ၵိၼ်လႆႈၼႆႁဵဝ်ႇၵေႃႈ ၸင်ႇလႆႈဢွၼ်ၵၼ်ၵိၼ်ယႃႈႁဵပ်းမိူဝ်ႇသေ ၸင်ႇၽႅဝ်တီႈႁူင်းယႃဢေႃႈ။ ဢၼ်လူႉသဵင်ႈသၢႆၸႂ်တႄႉၵေႃႈ ဢမ်ႇလူႉသဵင်ႈ ၵွမ်ႉၵႃႈမိူၼ်ၵၼ်ၵူၺ်းတႄႉ ဢမ်ႇၵိၼ်လႆႈၶႃႈ ႁဵပ်းၼႆႉ ထုၵ်ႇလီၵိၼ်ႁဵပ်းဢၼ် ႁွင်ႈၵၢၼ်ၾၢႆႇၽုၵ်ႇသွမ်ႈၶဝ် မၵ်းမၼ်ႈဝႃႈၵိၼ်လႆႈယူႇၼၼ်ႉၵူၺ်း။ ၵူၼ်းလူင်တီႈၼႂ်းဝၢၼ်ႈၼႂ်းၼႃးၶဝ်ၼႆႉၵေႃႈ ထုၵ်ႇလီလႆႈလၢတ်ႈၼႄ ယၢမ်းၽွင်းတေႃႈလဵဝ် ၵူၼ်းၸဵတ်းၵေႃႉ ဢၼ်ၵိၼ်ယႃႈႁဵပ်းမိူဝ်ႇၼၼ်ႉ ပၢႆးယူႇလီ ၶႅမ်ႉၶိုၼ်ႈမႃးယဝ်ႉ ဝႃႈၸိူင်ႉၼႆ။ ႁွင်ႈၵၢၼ်ၾၢႆႇပၢႆးယူႇလီၶဝ် ပၼ်ၾၢင်ႉဝႃႈ ႁဵပ်းဢၼ်တီႈၵၢၼ်မၼ်းမီးလွၵ်း မီးၶွပ်ႇ ဝႂ်မၼ်းမီးၵဵတ်း မီးသီႁိူဝ်ႈလႄႈ မီးသွႆႈၼူၼ်းသီၶဵဝ် ၸပ်းၸွမ်းဝႂ်ႁဵပ်းၸိူဝ်းၼၼ်ႉၼႆၸိုင် ၸၢင်ႈပဵၼ်ၵွင်ႉပဵၼ်မိူဝ်ႇလႄႈ ဢမ်ႇထုၵ်ႇလီဢဝ်မႃးၵိၼ် ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈဝႆႉတၢင်းၾၢႆႇတႆးၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ ပီႈၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈႁဵပ်းၸိူင်ႉၼႆၶႃႈၼႃ။ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းႁိုဝ်ၶၢဝ်းၾူၼ် ပဵၼ်ၶၢဝ်းႁဵပ်းဢွၵ်ႇၼေႃႈ။ ပေႃးဝႃႈႁဝ်းမႃးတူၺ်း ၵူၼ်းတီႈဢၼ်ၵိၼ်ယႃႈႁဵပ်း မိူဝ်ႇၼႆၶႃႈၼႃႇ။ မၢင်ၸိူဝ်းၼႆႉ ပဵၼ်ၵူၼ်းႁႃႁဵပ်းဢႃႈ။ မၢင်ၸိူဝ်းၵေႃႈ တေဢွၼ်ၵၼ်ဝႃႈ ၵူၼ်းတီႈဢၼ်ၵိၼ်ယႃႈႁဵပ်းမိူဝ်ႇၼႆႉ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၶဝ်ဢမ်ႇႁူႉၸၵ်းယူႇ ဝႃႈၸိူင်ႉၼႆဢႃႈ။ ၵူၺ်းၼႃႇဝႃႈ ပေႃးဝႃႈႁဝ်းၶႃႈမႃးၾၢင်ႉတူၺ်း တီႈၼႂ်းၶၢဝ်ႇၼႂ်းငဝ်း တီႈဢၼ်ဢွၵ်ႇမႃးၼႆႉ ပဵၼ်ၵူၼ်းတီႈဢၼ်ပိူၼ်ႈၵႆႉၵႂႃႇႁႃႁဵပ်းမႃးၵိၼ် ဢဝ်ႁဵပ်းမႃးၵိၼ် ဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈပွင်ႇဝႃႈ ၶဝ်ၵေႃႈႁူႉၸၵ်း လႅပ်ႈတေႁူႉၸၵ်းႁဵပ်းယူႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ ဢၼ်လီၵူဝ်ၼႆႉၼႆ ႁဵပ်းမိူဝ်ႇလႄႈတင်းႁဵပ်းဢၼ်တႄႉၼႆႉ မၢင်ပွၵ်ႈမၢင်လႂ်ၼႆႉ မၼ်းငၢႆးၵၼ်ႁႅင်းၼႃႇ ဢႃးလႃးၸိူင်ႉၼႆ။ ၵွပ်ႈၼၼ်လႄႈ လီၾၢင်ႉတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငဝ်းထႅင်ႈႁူဝ်ၼိုင်ႈၶႃႈ။ လုၵ်ႈဢွၼ်ႇယိင်း ဢႃႇယု 6 ၶူပ်ႇ ၺႃးပိူၼ်ႈႁဵတ်းတီႈလူႉသဵင်ႈႁဵဝ်ႇၵေႃႈ ထွတ်ႇဢဝ်ပီႇႁူဝ်ၵႂႃႇ တီႈၸႄႈဝဵင်းဢုမ်ႇပဝ်း ဢွင်ႇပၢၼ်း ဝဵင်းၵၢတ်ႇလေႃႉ မိူင်းတႆးပွတ်းၸၢၼ်းၶႃႈ။ မီးလုၵ်ႈဢွၼ်ႇယိင်း ဢႃႇယု 6 ၶူပ်ႇၵေႃႉၼိုင်ႈ ၺႃးၵူၼ်းႁၢႆႉႁဵတ်းတီႈလူႉသဵင်ႈႁဵဝ်ႇၵေႃႈ ထွတ်ႇဢဝ်ပီႇႁူဝ်ၵႂႃႇ။ ၵူၼ်းပိုၼ်ႉတီႈလၢတ်ႈၼႄဝႃႈ လုၵ်ႈဢွၼ်ႇၵေႃႉၼၼ်ႉ ပဵၼ်လုၵ်ႈဢွၼ်ႇယိင်း ၶဝ်ဝၢၼ်ႈၼွင်ယေး ဝဵင်းဢုမ်ႇပဝ်း လုၵ်ႉတီႈႁိူၼ်းသေၵေႃႈ လႆႈႁၢႆတူဝ်ၵႂႃႇ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 8 ပီ 2026 ယၢမ်းႁူဝ်ၶမ်ႈ မွၵ်ႈ 5 မူင်းၶိုင်ႈ ပေႃႈမႄႈပီႈၼွင်ႉ ဢိၵ်ႇတင်းၵူၼ်းဝၢၼ်ႈၶဝ် ဢွၼ်ၵၼ်လႄႇႁႃၸွတ်ႇၵူႈတီႈ ထိုင်မႃးယၢမ်းၵၢင်ၶမ်ႈ 11 မူင်း ၼႂ်းဝၼ်းၼၼ်ႉ လႆႈထူပ်းႁၼ်ၶၢပ်ႈတူဝ်လုၵ်ႈဢွၼ်ႇ တီႈႁိမ်းၼမ်ႉၼွင် တိၼ်လွႆၽြႃး ပီႇႁူဝ်လုၵ်ႈဢွၼ်ႇၵေႃႈဢမ်ႇမီးယဝ်ႉ။ ၸဝ်ႈၼႃႈတီႈၶဝ် ၸွမ်းၵူတ်ႇထတ်းသွၵ်ႈႁႃၵူၼ်းႁၢႆႉ ထိုင်မႃးဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ၸင်ႇၵႂႃႇတီႉၺွပ်းလႆႈ ၼၢင်းယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ မႃႉမူဝ်းမူဝ်းထူၺ်း ဢႃႇယုလႆႈ 19 ပီ ပဵၼ်ၵူၼ်းဝၢၼ်ႈၼွင်ယေးၼင်ႇၵၼ်။ ၵူၼ်းပိုၼ်ႉတီႈလၢတ်ႈဝႃႈ မီးၵူၼ်းႁၼ်မၼ်းၼၢင်းၵဵဝ်ႇလုၵ်ႈဢွၼ်ႇ ၵႂႃႇႁိမ်းၼမ်ႉၼွင်လႄႈ ၸဝ်ႈၼႃႈတီႈၸင်ႇႁွင်ႉၸႅတ်ႈထၢမ် မၼ်းၼၢင်းဝႃႈႁင်းလုၵ်ႈဢွၼ်ႇဝႃႈ ပီႇႁူဝ်ၼွင်ႉႁင်းလီၼႃႇ ယွၼ်းတူၺ်းလူးၼႆသေ ထွတ်ႇဢဝ်။ ပေႃးဝႃႈထွတ်ႇယဝ်ႉၼႆၵေႃႈ ဢီးလုၵ်ႈဢွၼ်ႇတူၵ်းၼမ်ႉပႅတ်ႈၼႆယဝ်ႉ။ ယၢမ်းလဵဝ် ႁူင်းပလိၵ်ႈဝဵင်းဢုမ်ႇပဝ်း ဢဝ်တၢင်းၽိတ်းၸွမ်းၼင်ႇမၢႆမီႈ 302/394 ဝႃႈလူၺ်ႈလွင်ႈၸၵ်ႉၶူတ်ႉၶူဝ်းၶွင်လႄႈ တင်ႈၸႂ်ဢဝ်ၵူၼ်းလူႉသဵင်ႈၼႆယဝ်ႉ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈဝႆႉတၢင်းၾၢႆႇတႆးၼႆႉၶႃႈ။ တေလႆႈဝႃႈပဵၼ်ၶၢဝ်ႇငဝ်းတီႈဢၼ်လီၾၢင်ႉတႄႉတႄႉၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ ငိုၼ်းတွင်းၵေႃႈႁႃယၢပ်ႇ ၵူၼ်းမိူၵ်ႈ ၵူၼ်းလိူင်ႇ ၵူၼ်းလၵ်ႉ ၵူၼ်းၸူၼ် လႄႈၸိူင်ႉၼႆၵေႃႈ မၼ်းၼမ် မၼ်းလိူင်ႇမႃးႁႅင်း ႁဵတ်းၸိူင်ႉၼႆၼႃႇ။ ၵွပ်ႈၼၼ်လႄႈ မိူဝ်ႈဝႃႈတေၵႂႃႇတီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်။ ပေႃးဝႃႈပဵၼ်ၵၢင်ၶမ်ႈၵၢင်ၶိုၼ်းၼႆတႄႉ ပေႃးဝႃႈပဵၼ်လႆႈတႄႉ ဢမ်ႇဢွၵ်ႇႁွင်ႈဢွၵ်ႇႁိူၼ်းၵေႃႈလီ။ မိူဝ်ႈဝႃႈလူဝ်ႇလႆႈၵႂႃႇဢေႃႈၼႆၵေႃႈ ႁႂ်ႈလႆႈဝီႇရိယႃႉၼမ်ၼမ်ၶႃႈၼေႃႈ ၵႂႃႇၵၼ်လၢႆလၢႆၵေႃႉႁႃႉ လႄႈၸိူင်ႉၼႆ။ မိူဝ်ႈဝႃႈပီႈၼွင်ႉႁဝ်းၶဝ်ၶီႇၵႃးၼႆၵေႃႈ ယႃႇလိုမ်းၶတ်းသေႃးၵႃးၶႃႈၼေႃႈ။ ၼင်ႇႁိုဝ်ၵူၼ်းတၢင်းၼွၵ်ႈတေဢမ်ႇၸၢင်ႈပိုတ်ႇၶဝ်ႈလႆႈငၢႆႈငၢႆႈၼၼ်ႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။